ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ၶႃႈတပႄးႁဝ်း ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ ယႃႇၼသင်ႇဝရ မိူင်းၽူင်း သတ်ႉထမ်ႇမၸေႃးတိၵ ဢၵ်ႉၵမႁႃႇၵမ်ႇမထႃႇၼၸႃႇရိယ ဢရၺ်ႇၺဝသီႇ ၽိၵ်ႉၶု ထမ်ႈလူင်မိူင်းၵႅတ်ႇ မႃးယွၼ်းၵူမ်ႈၵွမ်ႈ ၸဝ်ႈသႃႇဝႆႈၵူႈပႃးၼႃႇၶႃႈ ပႄႉယွၼ်းၵၼ်တေႃႇၼႃႇၶႃႈ ပႄႉလႆႈလူၼ်ႉ ၸႃႇရိယ ၵမ်ႇမထႃႇၼၸႃႇရိယ ဢရၺ်ႇၺဝသီႇ ၽိၵ်ႉၶု ထမ်ႈလူင်မိူင်းၵႅတ်ႇ မႃးယွၼ်းၵူမ်ႈၵွမ်ႈၼွမ်းတူဝ် ၵူဝ်မႃး ၵူဝ်ယမ်မႃးဝႆႈသႃပူႇၸေႃႇၵၼ်တေႃႇ ၵၼ်ၼႃႇ တေႃႇၵႃႇရဝ ၼပ်ႉယမ်တမ်ႇတီႈ ၽြႃးတြႃးသင်ႇၶႃႇ ပေႃႈမႄႈၸဝ်ႈၵေးၸူး တူၼ်ၶူးဝႃးသြႃႇၸဝ်ႈ ၵူႈၸဝ်ႈၵူႈပႃး ယွၼ်းပူႇၸေႃႇၵၼ်တေႃႇ တွင်းပၢၼ်ယႂ်ႇယႂ်ႇၼမ်ၼမ် ၵူဝ်လႆႈၽိတ်းမႅၼ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်သမ်ႇ တုၸရိူၵ်ႈ ၶိူင်ႈမိူၵ်ႈလမ်လၢင် ဢမ်ႇၸၢင်ႈဢမ်ႇၸႅတ်ႈ 800,000 မဵဝ်း ၸိူဝ်းၼၼ်ႉ ၶႃႈမႃးယမ်ၵူဝ် ပူတ်းႁူဝ်ပူႇၸေႃႇၵၼ်တေႃႇ ပွၵ်ႈၼိုင်ႈသွင်ၽဝ်ႇသၢမ်ၽဝ်ႇ ၶုပ်ႉၶဝ်ႇဝႆႈသႃ ယုၵ်ႉမိုဝ်းၶိုဝ်းတၢင်ႇ တၼ်းၶႂၢင်သီႇသေႇ ဝုၼ်ႇတေႇၼမေႃး ယွၼ်းၵၼ်တေႃႇဝႆႈတီႈၶဝ် ၼင်ႇဢၼ် ဢၵျူဝ်းတၢင်းလီ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁႅင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိသီႇပိူင် ပျႅတ်ႉသၼႃႇတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈလႆႈ သၢၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇမျၢတ်ႈတြႃး သေၵမ်းလူၺ်ႈတႃႉၼေႃႈ။ သႃႇထု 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 မုၼ်ၼိူဝ်ႉမုၼ်ၼေႃႈ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။ သႃႇထု သႃႇထု။ ဢေႃးၵႃႇသ ဢေႃးၵႃႇသ သပ်ႉပသိတ်ႉထိ ၸယဢွင်ႇမင်ႇၵလႃႇ ၽြႃးဢွင်ႇ တြႃးဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ သီႇလဢွင်ႇ သမႃႇထိဢွင်ႇ ပၺ်ႇၺႃႇဢွင်ႇ သပ်ႉပၸယဢွင်ႇမင်ႇၵလႃႇ ဢွင်ႇသၢမ်သႃႇ ဢွင်ႇၵႃႇၼႃႇမိူဝ်းႁိုင် ဢွင်ႇထိုင်လုၵ်ႈလၢၼ်လၢႆၸူဝ်ႈ ဢွင်ႇဢမ်ႇယဝ်ႉ ဢွင်ႇဢမ်ႇတူဝ်ႈ ဢွင်ႇဢမ်ႇဝၢႆး ဢွင်ႇပႄႉၶုၼ်သူင်မၼၢတ်ႈ ၶီႇႁူဝ်ပၢႆး ပေႃးလႆႈၼွမ်းၸဝ်ႈ ဢွင်ႇယၵ်ႉၶပူႇသၢင်ထဝ်ႈ ပၵ်ႉၶပူႇသၢင်ထဝ်ႈ ပေႃးလႆႈတြႃး ဢွင်ႇႁၢၼ်ၸၢင်ႉၵွၼ်းငႃးဝၢႆႇၼႃႈ ဢွင်ႇၵုလိင်ႇမႃႇဢၢႆႈၸၢႆးသႃႇ ပေႃးဢူၼ်ႈယုမ်ႇယမ် ဢွင်ႇၵိၼ်ၸမၼ မႄႈယိင်းၶဵၼ်ၸလၢင်းၸွင်ႁၢင်ႈ ဢွင်ႇငူးၵွင်ႉယၢင်းၽၢႆၶဵဝ်ႈသွၼ်ႇ ဢွင်ႇၼူၵ်ႉမေႃႁွၼ်ႇလူင်းၼႃး ဢွင်ႇၵႃမေႃႁွၼ်ႇလူင်းတူင်ႈ ဢွင်ႇၶဝ်ႈမေႃႁူင်လႅဝ်ႁၵ်း ၽႂ်ၵေႃႈယႃႇပေထုၵ်ႇလၵ်းတေႃႇၼီႈ ထုၵ်ႇၼီႈသေလူင် မိူဝ်ႈၼႆႉဝၼ်းၼႆႉ ပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ ပဵၼ်ဝၼ်းၼၢင်းမၼေႃးလွတ်ႈတုင်ႇ ပိူၼ်ႈဢဝ်ၸၢင်ႉၽိူၵ်ႇသုင် ပိူၼ်ႈဢဝ်ၸၢင်ႉမင်ႇၵလႃႇ ၽိူၵ်ႇမင်ႇၵလႃႇ သူင်ႇႁွတ်ႈထိုင်မိူင်း ၵေႃႈမိူဝ်ႈၼႆႉယဝ်ႉ။ ပိူၼ်ႈၼႃႈပၢင်းဢဝ်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ဢွၵ်ႇထမ်ႈတဵမ် 3 ပီ 3 လိူၼ် 3 ဝၼ်း ၵေႃႈမိူဝ်ႈၼႆႉယဝ်ႉ။ ႁႃႇၽူၼ်ငိုၼ်း ႁႃႇၽူၼ်ၶမ်းတူၵ်းယမ်း ၵေႃႈမိူဝ်ႈၼႆႉယဝ်ႉ။ ဢၢႆႈတုၵ်ႉၵတႃႇ လႆႈပဵၼ်သထေးလူင် ၵေႃႈမိူဝ်ႈၼႆႉယဝ်ႉ။ ဢူၼ်ႈၵေႃႇႁူး ပူၵေႃႇပိုင်ႈ ၽိုင်ႈၵေႃႇႁၢင်ႈ ပဵၼ်ဝၼ်းၽြႃးပဵၼ်ၸဝ်ႈ ႁေႃးဢၽိထမ်ႇမႃႇၸဵတ်းၵျၢမ်း ၵေႃႈမိူဝ်ႈၼႆႉယဝ်ႉ။ ပီသၵ်ႉၵရဵတ်ႈၵေႃႈႁိူင်း ပီမိူင်းၵေႃႈၸႃႇ ၵေႃႈသႃႇ ပီပုတ်ႉထသႃႇသၼႃႇ လႆႈ 2566 ဝႃႇ လိူၼ် 10 မႂ်ႇ 6 ၶမ်ႈ ဝၼ်းထုၼ်းဝၼ်းမျၢတ်ႈ ဢွင်ႇမင်ႇၵလႃႇ ၸဵမ်ဢၼ်ၶုၼ်ၽီၶုၼ်သၢင် ၶုၼ်ႁၢင်ၼႃးၵႃး ၶုၼ်ၽီသိၵျႃး ၶုၼ်ဢိၼ်းၶုၼ်ၽူမ်း ၽွမ်ႉၵၼ်ၶွႆႈဢၢမ်းဢွၼ်ႇယွင်ႈ မိူဝ်ႈၼႆႉ ဝၼ်းၼႆႉ ဢွင်ႇမၢၼ် ဢွင်ႇမၢၼ်တႄႉယဝ်ႉ ဢွင်ႇမၢၼ်တႄႉတႄႉဝႃႈဝႃႈ ဢွင်ႇတြႃးမျၢတ်ႈ သၢမ်သႃႇလီလူင် ဢွင်ႇထူးႁူင်ၼႂ်းလေႃးၵႃႉ ဢွင်ႇပူၼ်ႉတုၵ်ႉၶယေႃးၵႃႇ ၵႃႇလလူင် သႃႇထုလႄႈ။ သႃႇထု သႃႇထု သႃႇထု။ ဢွင်ႇပူၼ်ႉတုၵ်ႉၶယေႃးၵႃႇ ၵႃႇလလူင်သႅၼ်ၽေး ဢွင်ႇယေးငိုၼ်းယေးၶမ်း ဢွင်ႇတြႃးသိၼ်ထမ်းဢုၵ်ႉၸႃႇ ဢွင်ႇတၼ်ႁႃႇမွတ်ႇယဵၼ်ႁၢႆ ဢွင်ႇဢမ်ႇထဝ်ႈ ဢွင်ႇဢမ်ႇတၢႆ ထိုင်ယွတ်ႈထိုင်ပၢႆ ႁွတ်ႈတီႈၵတ်းတီႈၼိပ်ႉပၢၼ်ႇတႄႉယဝ်ႉ။ ၵႃႈၸူဝ်ႈပႆႇႁွတ်ႈဝဵင်းၶမ်းၼိပ်ႉပၢၼ်ႇ ႁႂ်ႈမီးသတိၺၢၼ်ႇပိင်ႇၺႃႇၽႃႁွမ်း ႁႂ်ႈပႆၸွမ်းသိၼ်ထမ်းတြႃး မၵ်ႉၵၢင်ႇသၸ်ႉၸႃႇတြႃး ပွင်ႇၸႂ်ၽႂ်မၼ်း လၼ်ႇၵၼ်ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ႁိရိ ဢေႃးတပ်ႉပ တဵမ်ထူၼ်ႈ မူၼ်ႈၸႂ်ၸွမ်းတြႃးလီၼိပ်ႉပၢၼ်ႇ ၵူၼ်းဢႃႇလႆႈၵႃႈၼိပ်ႉပၢၼ်ႇ ၵူၼ်းဢႃႇလႆႈၵတ်းယဵၼ်သၢမ်းသႃႇ ႁွတ်ႈၼိပ်ႉပၢၼ်ႇမျၢတ်ႈသေၵမ်းတႃႉၼေႃႈ။ သႃႇထု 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 ၼႆႉၼေႃႈ ၼိပ်ႉပႃႇၼသ်သ ပိတ်ႉသယော ႁေႃးတု။